ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းၸၢဝ်းၶိူဝ်းတႆး တီႈယူႇၼႂ်းမိူင်းၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၶႃႈၼေႃႈ။ ၶမ်ႈၼႆႉမႃး ႁူပ်ႉထူပ်းၸွမ်းၶဝ် ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 15 ၼႆၶႃႈ လိူၼ်ထူၼ်ႈ 6 2019 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးယွၼ်းလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း လွင်ႈပီႈၼွင်ႉတႆးႁဝ်း ၽွမ်ႉၵၼ်ၼႆၶႃႈၼေႃႈ။ ပႂ်ႉထွမ်ႇတူၺ်းၶႃႈၼေႃႈ ဝႃႈႁဵတ်းသင်လႄႈဝႃႈ ပီႈၼွင်ႉတႆးႁဝ်း ၽွမ်ႉၵၼ်ၼႆၶႃႈၼေႃႈ။ ၵွပ်ႈဝႃႈ မိူဝ်ႈပူၼ်ႉမႃး တႄႇမိူဝ်ႈပၢၼ်ပူႇပၢၼ်မွၼ်ၼႆၶႃႈ တႄႇမိူဝ်ႈမႃး ပီယၢဝ်းၶၢဝ်းႁိုင်ယၢဝ်းၼႆၶႃႈၼေႃႈ ဝႃႈ ပီႈၼွင်ႉတႆးႁဝ်း ပီႈၼွင်ႉမိူင်း ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆၶႃႈၼေႃႈ။ ၵွပ်ႈဝႃႈ တပ်ႉသိုၵ်းၼႆႉၵေႃႈ မီးသွင်တပ်ႉသိုၵ်းၼႆၶႃႈၼေႃႈ ၶူဝ်းၶဵဝ် ၶူဝ်းလၢႆးၼႆၶႃႈၼေႃႈ။ ၶူဝ်းၶဵဝ်သမ်ႉ ယူႇဝႆႉၼႂ်းၶူဝ်းၼႂ်းဝဵင်းၼႆၶႃႈၼေႃႈ။ သူၼ်ႇၶူဝ်းလၢႆးသမ်ႉ ယူႇၼိူဝ်ႁူၺ်ႈၼိူဝ်လွႆၼႆၶႃႈၼေႃႈ။ ၵွပ်ႈၼႆၶႃႈလႄႈ မၼ်းပဵၼ်သွင်တပ်ႉသိုၵ်းၶႃႈၼႆၶႃႈၼေႃႈ။ သင်ဝႃႈ မႃးႁူမ်ႈပွင်ၵၼ်လႆႈၼႆၶႃႈၼေႃႈ မၼ်းၸင်ႇဝႃႈ ပဵၼ်တပ်ႉသိုၵ်းလဵဝ်ၼႆၵေႃႈ မၼ်းတေလီတႄႉတႄႉၼႆၶႃႈၼေႃႈ။ ၵွပ်ႈဝႃႈ မီးတပ်ႉသိုၵ်းဢၼ်လဵဝ်ၵူၺ်းၼႆၶႃႈၼေႃႈ။ ဢဵၼ်ႁႅင်းမၼ်းၵေႃႈတေယႂ်ႇ မၼ်းၸင်ႇဝႃႈ ပိူၼ်ႈၵေႃႈတေၵူဝ်ၼႆၶႃႈၼေႃႈ။ မႃးႁူမ်ႈႁွမ်းပဵၼ်မူႇၸုမ်းလဵဝ်ၵၼ်ၼႆၶႃႈၼေႃႈ။ ယႃႇပေမီးၶူဝ်းၶဵဝ်ၶူဝ်းလၢႆးၼႆၶႃႈၼေႃႈ။ မီးတပ်ႉသိုၵ်းလဵဝ်ၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သမ်ႉထႅင်ႈ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈ မီးဝႆႉသွင်ပႃႇတီႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇၼႆၶႃႈၼေႃႈ။ ၼႆၶႃႈ ၵူၼ်းမိူင်းႁဝ်းၶႃႈၵေႃႈ ပေႃးၵႂၢင်ႈၸွမ်းၼႆၶႃႈၼေႃႈ။ ဢမ်ႇႁူႉဝႃႈတေလိူၵ်ႈပၵ်းၵၢၼ်မိူင်းလႂ်ၼႆၶႃႈၼေႃႈ။ တေလိူၵ်ႈႁူဝ်သိူဝ်ႁႃႉ သိူဝ်ၽိူၵ်ႇႁႃႉၼႆၶႃႈၼေႃႈ။ သင်ဝႃႈမၼ်းပဵၼ်မူႇၸုမ်းလဵဝ်ၵၼ်ၼႆၶႃႈၼေႃႈ ၸင်ႇဝႃႈ ပဵၼ်ၸုမ်းမီးဝႆႉပၵ်းၵၢၼ်မိူင်းလဵဝ်ၼႆၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈ ဢမ်ႇတွင်ႈလႆႈၵႂၢင်ႈၸွမ်းၼႆၶႃႈၼေႃႈ။ ဢမ်ႇတွင်ႈလႆႈဝူၼ်ႉဝႃႈတေလိူၵ်ႈပၵ်းလႂ်လီၼႆၶႃႈၼေႃႈ။ ၸင်ႇဝႃႈပၵ်းႁူဝ်သိူဝ်ၵေႃႈလီ သိူဝ်ၽိူၵ်ႇၵေႃႈလီၼႆၶႃႈၼေႃႈ။ သွင်ပၵ်းၵၢၼ်မိူင်းမႃးႁူမ်ႈၵၼ်ပဵၼ်ပၵ်းၵၢၼ်မိူင်းလဵဝ်ၼႆၶႃႈၼေႃႈ။ တေလီတႄႉတႄႉၼႆၶႃႈၼေႃႈ။ ၵူၺ်းၵႃႈ ယွၼ်ႉၵွပ်ႈဝႃႈ တႆးႁဝ်းၶႃႈၼႆႉ ဢမ်ႇၶႂ်ႈယွမ်းၵၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵဝ်ၵေႃႈၶႂ်ႈပဵၼ်ယႂ်ႇ မႂ်းၵေႃႈၶႂ်ႈပဵၼ်ယႂ်ႇၼႆၶႃႈၼေႃႈ။ မီးၽႂ်ၶႂ်ႈယူႇ ၵေႃႉလႂ်ၶႂ်ႈပဵၼ်ႁူဝ်ပဝ်ႈၼႆၶႃႈၼေႃႈ။ ၶႂ်ႈမႃးႁူမ်ႈပွင်ၵၼ် မိူၼ်ၸိူင်ႉဝႃႈ ဢမ်ႇၶႂ်ႈမႃးယူႇတႂ်ႈၵၼ်ၼႆၶႃႈၼေႃႈ။ ၽႂ်ၶႂ်ႈပဵၼ်ယႂ်ႇ မၼ်းမိူၼ်ၸိူင်ႉဝႃႈ တႆးႁဝ်းၶႃႈၼႆႉ ပဵၼ်တႆးၶိူဝ်းသိူဝ်ၼႆၶႃႈၼေႃႈ။ တၢင်းဝူၼ်ႉၵေႃႈ တေမိူၼ်ၸိူင်ႉသိူဝ်ၼၼ်ႉၶႃႈၼေႃႈ။ ၸင်ႇဝႃႈ ၵိၼ်ၵေႃႈႁိမ်ၵၼ်ၼႆၶႃႈၼေႃႈ။ တီႈယူႇတီႈသဝ်းၵေႃႈ ႁိမ်ၵၼ်ၼႆၶႃႈၼေႃႈ။ ထမ်ႈၵဝ်ထမ်ႈမႂ်းၼႆၶႃႈၼေႃႈ။ ၵဝ်ၶဝ်ႈထမ်ႈမႂ်းၵေႃႈဢမ်ႇလႆႈ မႂ်းၶဝ်ႈထမ်ႈၵဝ်ၵေႃႈဢမ်ႇလႆႈၼႆၶႃႈၼေႃႈ။ သင်ပဵၼ်လႆႈတႄႉၼႆၶႃႈၼေႃႈ ၶႃႈၶႂ်ႈ မိူၼ်ၸိူင်ႉဝႃႈ ပီႈၼွင်ႉတႆးႁဝ်း ဢွၼ်ၵၼ်မူၼ်ႉမႄးၼႆၶႃႈၼေႃႈ။ မူၼ်ႉမႄး မိူၼ်ၸိူင်ႉဝႃႈ ယႃႇပေႁႂ်ႈမၼ်းမိူၼ်ၸိူင်ႉတီႈပူၼ်ႉမႃးၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁႂ်ႈမူၼ်ႉမႄး ႁႂ်ႈမၼ်းၶိုတ်းၵၢတ်ႈ ၵႂၢမ်းမူၼ်ႉမႄး ဢၼ်တၢင်းဝူၼ်ႉႁဝ်းၶႃႈၼႃႇ။ မိူၼ်ၸိူင်ႉဝႃႈ ႁႂ်ႈမၼ်းၶိုတ်းၵၢပ်ႈၶိုတ်းပၢၼ် မိူၼ်ၸိူင်ႉဝႃႈ ဝၢၼ်ႈမိူင်းၵေႃႈ တေလႆႈႁိူဝ်ႈႁိူင်းမႃး ႁဵတ်းၼႆၶႃႈၼေႃႈ။ ပေႃးဝူၼ်ႉလႆႈၶႃႈၼေႃႈ။ မိူၼ်ၸိူင်ႉဝႃႈ တပ်ႉသိုၵ်းသွင်ၸုမ်းၵေႃႈ မႃးႁူမ်ႈပွင်ၵၼ် ပဵၼ်ၸုမ်းလဵဝ်ၵၼ် ႁဵတ်းၼႆၶႃႈၼေႃႈ။ ဢဵၼ်ႁႅင်းႁဝ်းၶႃႈၵေႃႈ တေယႂ်ႇ ၵူၼ်းၵေႃႈၼမ် ႁဵတ်းၼႆၶႃႈၼေႃႈ။ ပိူၼ်ႈၵေႃႈတေလႆႈၵူဝ်ႁဝ်းၶႃႈၼေႃႈ။ ၼႆႉ မိူၼ်ၸိူင်ႉဝႃႈ တပ်ႉသိုၵ်းၵေႃႈ မီးသွင်ၸုမ်း ႁဵတ်းၼႆၶႃႈၼေႃႈ။ ပၵ်းၵၢၼ်မိူင်းၵေႃႈ မီးသွင်ပၵ်း ႁဵတ်းၼႆၶႃႈၼေႃႈ။ ၼႆႉၶႃႈ တႆးႁဝ်းၶႃႈၼႆႉ မၼ်းၽွမ်ႉၵၼ်ၼႆၶႃႈၼေႃႈ။ မၼ်းၵေႃႈမီးမႃးႁိုင်ၼႃႇၶႃႈၼေႃႈ။ တႄႇမိူဝ်ႈပၢၼ်ပူႇပၢၼ်မွၼ်ႇ မိူဝ်ႈလၢႆၸူဝ်ႈလၢႆၸၢတ်ႈ လၢႆပၢၼ်ၼႃႇၶႃႈၼေႃႈ။ ပဵၼ်ၸိူင်ႉၼႆမႃးႁိုင်ၼႃႇၼႆ သင်ဝႃႈႁဝ်းၶႃႈ ဢွၼ်ၵၼ် ၶတ်းၸႂ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ၵေႃႈလီၶႃႈၼေႃႈ။ သင်ဝႃႈတပ်ႉသိုၵ်းႁဝ်းၼႆႉၵေႃႈလီ မႃး မႃးဝူၼ်ႉ တေႁဵတ်းၸိူင်ႉႁိုဝ်ၼႆ ႁႂ်ႈတႆးႁဝ်းလႆႈၽွမ်ႉၵၼ် ၽႂ်ဝၼ်းတၢင်းမိူဝ်းၼႃႈၼႆၼၼ်ႉ တေႃႇဢွၼ်ၵၼ်ၶတ်းၸႂ်ယူႇ ၵူႈၵေႃႉၵူႈၵူၼ်း ႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဝၢၼ်ႈမိူင်းႁဝ်းၶႃႈၵေႃႈ တိုၵ်ႉတူၵ်းဝႆႉၼႂ်းမိုဝ်းပိူၼ်ႈယူႇၼႆၶႃႈၼေႃႈ။ ဝၢၼ်ႈမိူင်းၶႃႈၵေႃႈ ပႆႇၵတ်းယဵၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵူၼ်းမိူင်းတႆးႁဝ်းၶႃႈၼႆႉၵေႃႈ ပႆႇလႆႈယူႇၵတ်းယဵၼ်သၢမ်သႃႇၼႆၶႃႈၼေႃႈ။ ယူႇတီႈလႂ်ၵေႃႈ တုၵ်ႉၶၶႃႈၼေႃႈ။ ယူႇမိူင်းတႆးၼႆႉၵေႃႈ သမ်ႉလႆႈၵူဝ်မၢၼ်ႈၼႆၶႃႈၼေႃႈ။ ႁဵတ်းသင် ၵႂႃႇလႂ်မႃးလႂ်ၵေႃႈယၢပ်ႇ မႃးသင်ၵႃႈလႂ် ယူႇမိူင်းမၢၼ်ႈတႄႉၵေႃႈ သမ်ႉလႆႈၵူဝ်မၢၼ်ႈၼႆၶႃႈၼေႃႈ။ ပေႃးမၢၼ်ႈမႃးၵေႃႈ ပၢႆႈ ပေႃးဢမ်ႇတၼ်းဢုပ်ႇတၼ်းႁၼ်ၼေႃႈၶႃႈ။ တႄႇမိူဝ်ႈလဵဝ်တႄႉၵေႃႈ ၶႅၼ်းမႃးၼမ်တႄႉၵႃႈၼေႃႈ။ ၵွပ်ႈသင်လႄႈၼႆ မၼ်း ဝၢၼ်ႈမိူင်းၵေႃႈ လႅၵ်ႈလၢႆႈမႃးၼေႃႈ ၶၢဝ်းပၢၼ်ဝၢၼ်ႈမိူင်းၵၼ်ၼေႃႈ။ မိူၼ်ၶၢဝ်းပၢၼ်ၶႃႈႁဝ်း မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇ တိုၵ်ႉပဵၼ်မၢဝ်ႇႁၢႆးၼႆႉ ပေႃးမၢၼ်ႈမႃးၼႆ ၵူဝ်ၼႃႇ ပၢႆႈ ပေႃးဢမ်ႇတၼ်းႁူႉတၼ်းႁၼ်ၼေႃႈၼႆ။ ၵႂႃႇမႃး မၢၼ်ႈမႃးငႅပ်ႈၶဵဝ်ၼႆ ပၢႆႈၶဵဝ်။ ၵၢပ်ႈပၢၼ်မိူဝ်ႈလဵဝ်တႄႉၵေႃႈ ဢမ်ႇမီးယင်ႇၵႃႈႁိုဝ်ၼႃႇ ၸိူင်ႉၼၼ်ႁၼ်ႉၼႃႇ။ တႄႇဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢွၼ်ၵၼ်မႃးယူႇမိူင်းထႆးၼႆႉၼေႃႈ ၵေႃႈဝႃႈ ယူႇဝၢၼ်ႈမိူင်းႁဝ်းၼႆႉ ယူႇမိူင်းတႆးၼႆႉၵေႃႈ သမ်ႉႁႃၵိၼ်ယၢပ်ႇၼႆႁၼ်ႉၼေႃႈ။ ပေႃးၶႂ်ႈမီးၵၢၼ်ငၢၼ်းႁဵတ်းၼႆႁၼ်ႉၼေႃႈ မႃးယူႇမိူင်းထႆးၼႆႉၵေႃႈ သမ်ႉလႆႈၵူဝ်ထႆးၼႆႁၼ်ႉၼေႃႈ။ ဢေႃႈ သမ်ႉလႆႈပၢႆႈပိူၼ်ႈ ယူႇမိူင်းပိူၼ်ႈၵေႃႈ မိူၼ်မိူင်းႁဝ်းၼႆႁၼ်ႉၼေႃႈ။ တင်းပေႃးဝႃႈ ယူႇမိူင်းပိူၼ်ႈၼႆႉ မၼ်းၵျေႃႇၼႆ ၵျေႃႇႁႃႉ ၶႃႈတႄႉ ဝႃႈမၼ်းၵျေႃႇႁႃႉ ယူႇမိူင်းပိူၼ်ႈၼႆႉ မၼ်းၸင်ႇဝႃႈ ႁႃငိုၼ်းငၢႆႈႁၼ်ႉၼေႃႈ လႆႈၵိၼ်လိူင်ႇ ဢေႃႈ ႁႃငိုၼ်းငၢႆႈ လႆႈၵိၼ်လိူင်ႇ တႄႇဝႃႈ ႁႂ်ႈၵျေႃႇပိူၼ်ႈ ဝၢၼ်ႈႁဝ်းမိူင်းႁဝ်းတႄႉ မၼ်းမိူၼ်ၼႆႁၼ်ႉၼေႃႈ။ ဢေႃႈ ယႃႇပေလူင်လိုမ်းဝႃႈ ဝၢၼ်ႈႁဝ်းမီးဝၢၼ်ႈမီးမိူင်းယူႇၼႆႁၼ်ႉၼေႃႈ။ မၼ်းၸင်ႇဝႃႈ ယူႇမိူင်းတႆးသေဢမ်ႇဝႃႈ ယူႇမိူင်းၸိုင်ႈထႆးသေဢမ်ႇဝႃႈၼေႃႈ လူဝ်ႇဢွၼ်ၵၼ်ၶတ်းၸႂ် ၸင်ႇဝႃႈ ႁႂ်ႈဝၢၼ်ႈႁဝ်းမိူင်းႁဝ်း လႆႈပေႃး ႁႂ်ႈပေႃးလႆႈမႃး ပဵၼ်မိူင်းတႆး တီႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၼ်းပေႃး ၶိုတ်းၵၢပ်ႈၶိုတ်းပၢၼ်ၼႆ ဝၢၼ်ႈမိူၼ်ဝၢၼ်ႈပိူၼ်ႈမိူင်းပိူၼ်ႈၼႆႁၼ်ႉၼေႃႈ။ သင်ဝႃႈ မိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင်မႃး ၶိုတ်းၵၢပ်ႈၶိုတ်းပၢၼ်မႃး မိူၼ်ဝၢၼ်ႈမိူင်းပိူၼ်ႈၼႆၵေႃႈ ႁဝ်းၶႃႈၵေႃႈ တေဢမ်ႇလႆႈ တုၵ်ႉၶယၢပ်ႇၸႂ်ၼႆႁၼ်ႉၼေႃႈ။ ပေႃးၸင်ႇဝႃႈ မိူင်းထႆးၵေႃႈ ဢမ်ႇလူဝ်ႇလႆႈမႃးၼႆႁၼ်ႉၼေႃႈ။ ယူႇမိူင်းႁဝ်းၵေႃႈ ႁႂ်ႈပေႃးလႆႈမီး မိူၼ်ပိူၼ်ႈၼႆႁၼ်ႉၼေႃႈ။ ပေႃးၸင်ႇဝႃႈ မီးလူတ်ႉမီးၵႃး မီးႁိူၼ်းမီးယေး ႁႂ်ႈပေႃးမီးၵူႈၸိူဝ်ႉၵူႈမဵဝ်းၼႆႁၼ်ႉၼေႃႈ။ ပေႃးၸင်ႇဝႃႈ ႁႂ်ႈယႃႇပေႃးလႆႈတုၵ်ႉၶယၢပ်ႇၸႂ်ၼႆႁၼ်ႉၼေႃႈ။ မိူၼ်ၵူႈဝၼ်းၼႆႉ ပေႃးယူႇမိူင်းႁဝ်းၼႆၵေႃႈ ပေႃးယူႇပေႃးၵိၼ်ၼႆႁၼ်ႉၼေႃႈ။ ပေႃးၸင်ႇဝႃႈ မၼ်း ဝၢၼ်ႈမိူင်းမၼ်း ၶိုတ်းၵၢပ်ႈၶိုတ်းပၢၼ်ၼႆႁၼ်ႉၼေႃႈ။ ဝၢၼ်ႈမိူင်းႁဝ်းၶႃႈၵေႃႈ တိုၵ်ႉတုၵ်ႉၶယၢပ်ႇၸႂ်ယူႇၼႆၵေႃႈၼေႃႈ။ ႁႃဝၼ်းလႂ်ၵိၼ်ဝၼ်းၼၼ်ႉၼႆၼေႃႈ၊ ႁႃၸဝ်ႉၵိၼ်ၶမ်ႈ။ ၸင်ႇမႃးယူႇမိူင်းပိူၼ်ႈတႄႉၵေႃႈ ႁႃၵိၼ်ငၢႆႈႁၼ်ႉၼေႃႈ၊ တႄႇဝႃႈ ဢမ်ႇပေႃးပျေႃႇၼႆႁၼ်ႉၼေႃႈ။ တၢင်ႇၼႂ်မႃးၵေႃႈ လုၵ်ႉၵႂႃႇႁဵတ်းၵၢၼ်ႁဵတ်းငၢၼ်းဢဝ်ၼႆႁၼ်ႉၼေႃႈ။ ဢေႃႈ မိူၼ်ၶႃႈၵေႃႈ ဝၼ်းၼၼ်ႉၼႃႇ ပႃးၶႃႈၵေႃႈ မိူင်းလႅင်းမႃးၵေႃႈ လုၵ်ႉၵႂႃႇ ပိူမ်ႈၵႂႃႇၵေႃႈ ၵမ်းပေႃးသဵင်ႈလိူၼ်မႃး ၶႃႈႁွင်ႈၵေႃႈ လီၸၢႆႇၼႆႁၼ်ႉၼေႃႈ။ ဢေႃႈ ႁႂ်ႈငိုၼ်းၵေႃႈ လႆႈမႃးၵေႃႈ ဢမ်ႇလူဝ်ႇၸၢႆႇၼမ်ၼႆႁၼ်ႉၼေႃႈ။ ယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉၵေႃႈ မိူၼ်မိူင်းႁဝ်းၼႆၵေႃႈၼေႃႈ။ မၼ်းမႃးႁႃငိုၼ်းၼႆႁၼ်ႉၼေႃႈ၊ ႁႂ်ႈၵျေႃႇၵၼ် ဝၢၼ်ႈႁဝ်းမိူင်းႁဝ်းတႄႉ မိူၼ်ၼၼ်လႄႈ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈသင် ယူႇၼႂ်းမိူင်းၸိုင်ႈထႆးၼႆႉလႄႈသင်ၼႆႉၼေႃႈ ႁႂ်ႈဢွၼ်ၵၼ်ၶတ်းၸႂ် ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၼႆႁၼ်ႉၼေႃႈ။ ပေႃးၸင်ႇဝႃႈ ပေႃးထိုင်မႃးပီ 2020 ၼႆႉၼႆႁၼ်ႉၼေႃႈ ႁႂ်ႈဢွၼ်ၵၼ်ဢွၵ်ႇမိူဝ်း လိူၵ်ႈတင်ႈ ပၼ်ၽၵ်ႉၵၢၼ်မိူင်းတႆးႁဝ်းၼႆႁၼ်ႉၼေႃႈ၊ ၽၵ်ႉၶူဝ်သိူဝ်ၵေႃႈလီ ၽၵ်ႉသိူဝ်ၽိူၵ်ႇၵေႃႈလီၼႆႁၼ်ႉၼေႃႈ။ သင်ဝႃႈ ၽၵ်ႉၵၢၼ်မိူင်းတႆးႁဝ်း လႆႈ สส. ၼမ်ၼႆၵေႃႈ တေလႆႈ ၸတ်းတင်ႈရတ်ႉထပၢၼ်းၼႆႁၼ်ႉၼေႃႈ၊ မိူၼ်ၼင်ႇၵႂၢမ်းထႆး မိူၼ်ၼင်ႇမိူင်းထႆးၼႆႁၼ်ႉၼေႃႈ၊ ပေႃးၵႂၢမ်းတႆးႁဝ်း တေလႆႈပဵၼ် ဢၸူဝ်းယႃႉ လႆႈပဵၼ်လူင်ပွင်ၸိုင်ႈႁၼ်ႉၼေႃႈ။ ဢေႃႈ မိူၼ်ၼင်ႇဝႃႈ ပေႃးတႆးႁဝ်းလႆႈပဵၼ်ၼႆၵေႃႈ ဝၢၼ်ႈမိူင်းႁဝ်းၶႃႈၵေႃႈ တေၵတ်းယဵၼ် လႄႈၵေႃႈ ၶိုၼ်ႈယႂ်ႇမႂ်ႇသုင် မႃးလိူဝ်သေၵဝ်ႇတႄႉတႄႉၼႆႁၼ်ႉၼေႃႈ။ သင်ဝႃႈ မၼ်းမိူၼ်ၼင်ႇဝႃႈ ပေႃး ႁဝ်းၶႃႈ ၼွင်ႉၸၢဝ်းၶိူဝ်းမိူင်းၸၼ်လွႆၸိုင်ႈတႆးၼႆႉ ႁဝ်းၶႃႈလႆႈဢုပ်ႉပိူင်ႇႁင်းၵူၺ်းၼႆႉၵေႃႈ မၼ်းၵေႃႈတေလီယူႇ လီလိူဝ်မႃးသေၵဝ်ႇတႄႉတႄႉၼႆၶႃႈၼေႃႈ။ ၵွပ်ႈဝႃႈ ၵူႈမိူဝ်ႈၵူႈဝၼ်းၼႆႉ ႁဝ်းၶႃႈပဵၼ် မိူၼ်ၸိူင်ႉဝႃႈ ယူႇတႂ်ႈပိူၼ်ႈၵူၺ်းၼႆၶႃႈၼေႃႈ၊ မၼ်းၵေႃႈႁဵတ်းသင်ဢမ်ႇလႆႈၼႆ မိူၼ်ၸိူင်ႉဝႃႈ မိူင်းတႆးႁဝ်းၼႆႉ တႄႉဝႃႈ ပီႈၼွင်ႉၸၢဝ်းၶိူဝ်းမိူင်းၸၼ်လွႆၸိုင်ႈတႆးႁဝ်းၶႃႈ သမ်ႉဢမ်ႇလႆႈပဵၼ်ၶုၼ်မၼ်းၼႆၶႃႈၼေႃႈ၊ ပဵၼ်လုၵ်ႈၼွင်ႉတပႄးပိူၼ်ႈၵူၺ်းၼႆ မိူၼ်ၸိူင်ႉဝႃႈ မၼ်းမၢၵ်ႇၵုင်ႇၵွၼ်ႇပိူၼ်ႈၼၼ်ႉၶႃႈၼေႃႈ၊ ပိုတ်ႇၵႂႃႇတၢင်းသၢႆႉၵေႃႈ ၵႂႃႇတၢင်းသၢႆႉၼႆ၊ ပိုတ်ႇၵႂႃႇတၢင်းၶႂႃၵေႃႈ လႆႈၵႂႃႇတၢင်းၶႂႃၼႆ ၵေႃႈမၼ်းမီးဢႃႇၼႃႇသင်ၶႃႈလူးၼေႃႈ။ ၵွပ်ႈၼၼ်လႄႈ ၶႃႈၸၢႆးယွတ်ႈၼုမ်ႇၼႆႉၶႃႈၼေႃႈ ၶႂ်ႈတိုၵ်းသူၼ်းပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ တေယူႇၼႂ်းမိူင်းတႆးၵေႃႈလီ ယူႇၼႂ်းမိူင်းထႆးၵေႃႈလီၼႆႉၼေႃႈ ႁႂ်ႈၼၼ်ႉၶတ်းၸႂ်ႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼမ်ၼမ်ၼႆႉၶႃႈၼေႃႈ။ ႁႂ်ႈႁဝ်းၶႃႈတေလႆႈ မီးတၢင်းႁူႉၼမ်ၼမ်ၼႆႉ လူဝ်ႇၶတ်းၸႂ်ႁဵၼ်းႁူႉၵၼ် တင်ႈတႄႇမိူဝ်ႈၼႆႉၵႂႃႇၼႆႉၶႃႈၼေႃႈ။ သင်ဝႃႈ ႁဝ်းၶႃႈဢမ်ႇႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၼႆႉၵေႃႈ မိူၼ်ၸိူင်ႉတီႈပူၼ်ႉမႃးၼႆႉ ႁဝ်းၶႃႈၵေႃႈ ဢမ်ႇႁူႉတၼ်းပိူၼ်ႈၼႆႉၶႃႈၼႃႇ။ ၵွပ်ႈဝႃႈပိူၼ်ႈလႆႈႁဵၼ်းႁူႉယူႇၵူႈဝၼ်း ၵူႈဝၼ်းၼႆႉ ႁဝ်းၶႃႈသမ်ႉ မႃးႁဵတ်းၵၢၼ်ႁဵတ်းငၢၼ်း ၼႆႉ တၼ်းဝူၼ်ႉၵၢၼ်ဝၢၼ်ႈၵၢၼ်မိူင်းသင်ဢႃႈ၊ ယူႇမိူင်းထႆးၵေႃႈ လူဝ်ႇႁႃငိုၼ်းႁႂ်ႈၼႆႁႃႉၼေႃႈ၊ ယူႇမိူင်းႁဝ်းၵေႃႈ သမ်ႉလူဝ်ႇႁဵတ်းသူၼ်ႁဵတ်းၼႃးၼႆႉ။ တႄႇဝႃႈ ယူႇမိူင်းႁဝ်းၵေႃႈ ႁဵတ်းသူၼ်ႁဵတ်းၼႃးၵေႃႈ ဝူၼ်ႉပႃးလွင်ႈၵၢၼ်ဝၢၼ်ႈၵၢၼ်မိူင်းဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈဝႃႈ ဝၢၼ်ႈမိူင်းႁဝ်းၶႃႈၼၼ်ႉ တူၵ်းဝႆႉယူႇၼႂ်းမိုဝ်းၽူႈၶဵၼ်ၼႆႉၼေႃႈ၊ မၼ်းၵေႃႈ ဢမ်ႇၸႂ်ႈႁဝ်းၶႃႈလႆႈဢုပ်ႉပိူင်ႇႁင်းၵူၺ်းၼႆၶႃႈၼေႃႈ။ ၸင်ႇဝႃႈယူႇမိူင်းထႆးၼႆႉၵေႃႈ ႁဵတ်းၵၢၼ်ႁဵတ်းငၢၼ်းၼႆႉၵေႃႈ ဝူၼ်ႉပႃးလွင်ႈၵၢၼ်ဝၢၼ်ႈၵၢၼ်မိူင်းဢိတ်းၼိုင်ႈၼႆၶႃႈၼေႃႈ။ ယႃႇပေဝူၼ်ႉဝႃႈ မႃးႁႃငိုၼ်းယၢင်ႇလဵဝ်ၼႆၶႃႈၼေႃႈ။ ၵွပ်ႈဝႃႈႁဝ်းၶႃႈၵေႃႈ မီးဝၢၼ်ႈမီးမိူင်းဝႆႉယူႇ။ ၵွပ်ႈၼႆလႄႈ ယွၼ်းၽၢၵ်ႇထိုင်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ႁႂ်ႈၵၼ်ၶတ်းၸႂ် ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။